လိူၼ် 2 ဢင်းၵိတ်ႉၼေႃႈ၊ လိူၼ် 2 ဢင်းၵိတ်ႉ တီႈမၼ်းပဵၼ်ဝၼ်းလီၼႃႇၼွင်ႉၼႃႇ။ ဢၼ်ၼႆႉၶႃႈ ပဵၼ်တၢင်းယုမ်ႇယမ်ၶွင်တူဝ်ၽႂ်တူဝ်မၼ်း၊ ၽႂ်ၶႂ်ႈဢဝ်ၵေႃႈယဝ်ႉ ဢမ်ႇဢဝ်ၵေႃႈယဝ်ႉ ဝႃႈဝႆႉၵွၼ်ႇၼေႃႈ။ ဝၼ်းလီမီးသင်လၢႆလၢႆၶႃႈ ၼႂ်းလိူၼ် 2 ဢင်းၵိတ်ႉ ပီ 2023 ၼႆႉၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၵၼ်ၶႃႈ။ ၼွင်ႉၶဝ်တူၺ်းၼႃႇ ဝၼ်းလီၶႂ်ႈမီးၵမ်ႈၼမ်ၼႃႇ လိူၼ်မႃးပီၼႆႉၵွၼ်ႇၼႃႇ၊ ဢိူဝ်ႈ ပီၼႆႉ မၼ်းၸႃႉလိူၼ်ၼႆႉၼႃႇ။ တူၺ်းၶႃႈ ဝၼ်းထီႉ 1 ၼႃႇၼွင်ႉၼႃႇ၊ မိူဝ်ႈၼႆႉၵေႃႈပဵၼ်ဝၼ်းလီၼႃႇ၊ ဝၼ်းထီႉ 2 ပႆႇၸႂ်ႈၼႃႇၼွင်ႉၼႃႇ၊ ဝၼ်းထီႉ 3 ၸႂ်ႈၼႃႇ၊ ဝၼ်းထီႉ 4 ၶႃႈ၊ ဝၼ်းထီႉ 5၊ 6၊ ဝၼ်းထီႉ 7 ၶႃႈ၊ ဝၼ်းထီႉ 8၊ ဝၼ်းထီႉ 9၊ ဝၼ်းထီႉ 10 ၼေႃႈ။ 11 ပႃးၼႃႇ၊ ဢိူဝ်ႈ 11 ၸႂ်ႈၼႃႇၼွင်ႉၼႃႇ၊ 12၊ 13၊ 14၊ 15၊ 16၊ ဢူၺ်း 17 ၸႂ်ႈ၊ 18 ၶႃႈ၊ ယဝ်ႉၵေႃႈ 19၊ 20၊ 21၊ 22၊ 23၊ 24၊ 25၊ ဢိူဝ်ႈ ၼႆႉ 26၊ 27၊ 28 ပဵၼ်ဝၼ်းလီသဵင်ႈမူတ်းၶႃႈၼေႃႈ။ ၶိုၼ်းမႃးတူၺ်းထႅင်ႈၵမ်းၼႃႇ။ ဢၼ်တီႈမၼ်းပဵၼ်ဝၼ်းလီၵေႃႈ မၼ်းတေမီးယူႇ ၵႃႈၼႆႉၵူၺ်းၶႃႈၼေႃႈ။ ဝၼ်းထီႉ 2 ဢမ်ႇၸႂ်ႈၼႃႇ၊ 11 ဢမ်ႇၸႂ်ႈ၊ 17 ဢမ်ႇၸႂ်ႈ။ ဢူၺ်း မီး 3 ဝၼ်းၵူၺ်းၶႃႈၼေႃႈ ၼႂ်းလိူၼ် 2 ၼႆႉၼေႃႈ။ မီး 3 ဝၼ်းၵူၺ်းၼႃႇၼွင်ႉၼႃႇ တီႈဢၼ်ၸႂ်ႈဝၼ်းလီၼၼ်ႉၼႃႇ။ ၼွင်ႉၼွင်ႉၶဝ် တီႈႁဝ်းဢဝ်ၵႃႈႁဵတ်းၶႃႈၼႃႇ ၼႂ်းဝၼ်းလီၼႆႉ လႆႈၵူႈမဵဝ်းၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၵေႃႈ တေၶၢႆႉႁေႃၶၢႆႉႁိူၼ်း ၶၢႆႉႁွင်ႈၼွၼ်း ၶၢႆႉတီႈယူႇတီႈၵိၼ် ၶၢႆႉၵၢၼ်ၶၢႆႉငၢၼ်း ပိုတ်ႇလၢၼ်ႉၶၢႆၶွင်ၼႂ်းဢွၼ်ႊလၢႆႊ ယဝ်ႉၵေႃႈ ပိုတ်ႇၾဵတ်ႉပုၵ်ႉဢၼ်မႂ်ႇ ပိုတ်ႇလၢႆးဢၼ်မႂ်ႇ ႁဵတ်းလွင်ႈၵူႈမဵဝ်းမဵဝ်း တီႈႁဝ်းဝူၼ်ႉဝႃႈ မၼ်းတေပဵၼ်ပၢႆးႁႃငိုၼ်းသႂ်ႇႁဝ်းႁႃႉၼႆၼၼ်ႉၼႃႇၼေႃႈ။ ဢိူဝ်ႈ ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈ တီႈဢၼ်ႁဝ်းၶိတ်းဝႃႈ တီႈဢၼ်ႁဝ်းဝူၼ်ႉဝႃႈ မၼ်းတေယဵၼ်းပဵၼ်ငိုၼ်းပၼ်ႁဝ်း မၼ်းတေယဵၼ်းပဵၼ်လွင်ႈပၢႆးယူႇလီပၼ်ႁဝ်း မၼ်းတေယဵၼ်းပဵၼ်လွင်ႈႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင် ႁဝ်းတေၵႂႃႇႁဵတ်းသင်ႁႅင်းမဵဝ်းမဵဝ်းၵေႃႈ ႁႂ်ႈတူၺ်းမိူဝ်ႈတူၺ်းဝၼ်းၼေႃႈ။ ဢိူဝ်ႈ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ လိူမ်ႈမွၵ်ႇပၼ် ဢၼ်ၼႆႉပဵၼ်ဝၼ်းတိတ်ႉၼႃႇၼွင်ႉၼႃႇ၊ ၼႆႉဝၼ်းၸၼ်ၶႃႈ၊ ၼႆႉဝၼ်းဢိင်ႇၵႃႇ ဝၼ်းပုတ်ႉထႁူး ဝၼ်းၽတ်းၼေႃႈ၊ ဝၼ်းပုတ်ႉၼေႃႈ၊ ၼႆႉဝၼ်းၽရိႁတ်ႉ ဝၼ်းၽတ်းၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းသုၵ်း ၼႆႉဝၼ်းသဝ်ၶႃႈၼေႃႈ။ ၵႂၢမ်းထႆးၶႃႈ ဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႃႇၼွင်ႉၼႃႇ၊ ၵႂၢမ်း ဝၼ်းတၼင်းတၼူၺ်ႇ ႁိုဝ် ဝၼ်းတိတ်ႉၼၼ်ႉ ၵႂၢမ်းထႆးႁွင်ႉဝၼ်းဢႃးတိတ်ႉ၊ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽရိႁတ်ႉ ဝၼ်းသုၵ်း ဝၼ်းသဝ်ၼႃႇၼွင်ႉၼႃႇ။ ၵႂၢမ်းထႆး ပေႃးပဵၼ်ဝၼ်းလီၼႆႉ ပိူၼ်ႈႁွင်ႉဝႃႈႁိုဝ် ဝၼ်းမူင်းၶူၼ်းၼႃႇ၊ ဝၼ်းမူင်းၶူၼ်းၼႃႇၼွင်ႉၼႃႇ။ ဝၼ်းမူင်းၶူၼ်း ဝၼ်းမူင်းၶူၼ်း ဢိူဝ်ႈ ဢၼ်ၼႆႉႁွင်ႉဝႃႈဝၼ်းလီၼႃႇၼွင်ႉၼႃႇ။